ဢေႃႈၶႃႈ မႂ်ႇသုင်ပီႈၼွင်ႉတႆးတင်းသဵင်ႈၼႆၶႃႈၼေႃႈ၊ ၸိူဝ်းၶဝ်ႈမႃးတူၺ်းၼႂ်းၶလိပ်ႉၶွင်ၶႃႈၼႆၶႃႈၼေႃႈ။ ဢေႃႈၶႃႈ မိူဝ်ႈၼႆႉၵေႃႈ တေမီးၾူၼ်းၼႆၶႃႈၼေႃႈ ပဵၼ် Y7 ၼႆၶႃႈၼေႃႈ ႁူဝ်ႇဝေႇၼႆၶႃႈၼေႃႈ ႁႂႃႇဝေႇၼႆၶႃႈၼေႃႈ ၽူႈမိူင်းမၢၼ်ႈၼႆၶႃႈၼေႃႈ ၶဝ်တေႁွင်ႉၵၼ်ဝႃႈ ႁူဝ်ႇဝေႇ ဢမ်ႇၼၼ်ၵေႃႈ ႁႂႃႇဝေႇ ႁႂႃႇဝေႇ ၸိူဝ်းၼႆႉၶႃႈ မီးလၢႆၸိုဝ်ႈၼႃႇၶႃႈၼေႃႈ။ ဢေႃႈၶႃႈ ဢၼ်ၼႆႉၵေႃႈတေပဵၼ် Y7 ၼႆၶႃႈၼေႃႈ ယဝ်ႉၵေႃႈ ပရူဝ်ႇ 2019 ၼႆၶႃႈၼေႃႈ။ ပီႈၼွင်ႉၶဝ်ၵမ်ႈၽွင်ႈၵေႃႈ တေယၢမ်ႈသိုဝ်ႉၵႂႃႇၸႂ်ႉၵၼ်ယူႇၼႆၶႃႈၼေႃႈ တေပဵၼ် Y7 ပရူဝ်ႇ ၼႆၶႃႈၼေႃႈ 2018 ၼႆၶႃႈၼေႃႈ မိူဝ်ႈပီၵၢႆၼႆၶႃႈၼေႃႈ မၼ်းဢွၵ်ႇမႃးတူဝ်ၼိုင်ႈၼႆၶႃႈၼေႃႈ မၼ်းပဵၼ် Y7 ပရူဝ်ႇ 2018 ၼႆၶႃႈၼေႃႈ။ ၵူၺ်းၵႃႈ ဢၼ်ၼႂ်းပီၼႆႉ မၼ်းတေမီးမႃးထႅင်ႈ Y7 ပရူဝ်ႇ 2019 ၼႆႉၼႆၶႃႈၼေႃႈ။ ဢၼ်ၼႆႉၵေႃႈ ၶိူင်ႈလႆႈမႃးထိုင်တီႈမိုဝ်းၶႃႈ ၶႃႈၵေႃႈတေၸၢမ်းရီႇဝိဝ်းၼႄပီႈၼွင်ႉၶဝ်ဝႃႈ မီးသင်ၽွင်ႈၼႆၶႃႈၼေႃႈ သႂ်ႇလိၵ်ႈတႆးဝႃႈသင်ဝႃႈ ၸိူဝ်းၼႆႉလႆႈဢမ်ႇလႆႈၼႆၶႃႈၼေႃႈ။ ဢၼ်ၼႆႉၵေႃႈတေပဵၼ် Y7 ပရူဝ်ႇ ၼႆၶႃႈၼေႃႈ တီႈၵွင်တၢင်းတႂ်ႈၼႆႉ တေမီးယူႇၼႆၶႃႈၼေႃႈ 2019 ၼႆၶႃႈ။ ယဝ်ႉၵေႃႈ ရွမ်း ၼႆၶႃႈၼေႃႈ တီႈၵဵပ်းၶေႃႈမုၼ်းၼႆၶႃႈၼေႃႈ မီး 32 ၵိပ်ႉၼႆၶႃႈၼေႃႈ။ ယဝ်ႉၵေႃႈတေမီး ရႅမ်း 3 ၵိပ်ႉၼႆၶႃႈၼေႃႈ။ ဢေႃႈၶႃႈ ဢၼ်ၼႆႉၵေႃႈ သႂ်ႇလႆႈသွင်သိမ်းၼႆၶႃႈၼေႃႈ။ ဢေႃႈၶႃႈ ဢၼ်ၼႆႉၵေႃႈ ၶႃႈတေမႃးရီႇဝိဝ်းၼႄပီႈၼွင်ႉၶဝ် ပဵၼ်ၸိူင်ႉႁိုဝ်ၽွင်ႈၼႆၶႃႈၼေႃႈ။ ဢေႃႈၶႃႈ ဢၼ်ၼႆႉတေပဵၼ် Y7 ပရူဝ်ႇ 2019 ၼႆၶႃႈၼေႃႈ။ ဢၼ်ၼႆႉၵေႃႈ ၽၢင်ႁၢင်ႈမၼ်းတေႁၢင်ႈလီမႃးလိူဝ်သေဢၼ်ၵဝ်ႇဢိတ်းၼိုင်ႈၼႆၶႃႈၼေႃႈ။ ဢၼ်ၵဝ်ႇၼၼ်ႉတေပဵၼ်မဵဝ်းၼိုင်ႈၼႆၶႃႈၼေႃႈ။ ဢၼ်ၼႆႉတေပဵၼ်တူဝ်မႂ်ႇၼႆၶႃႈၼေႃႈ 2019 ၼႆႉၼႆၶႃႈၼေႃႈ။ ၼႃႈတေၵႂၢင်ႈၼႆၶႃႈၼေႃႈ။ ယဝ်ႉၵေႃႈ ၵွင်ႈတေမီးၵူမ်ႈၵူမ်ႈလမ်လမ် ဢွၼ်ႇတီႈၼႆႈဢိတ်း တူဝ်လဵဝ်ၵူၺ်းၼႆၶႃႈၼေႃႈ။ တွၼ်ႈတႃႇၵွင်ႈမၼ်းၼႆၶႃႈၼေႃႈ။ ယဝ်ႉၵေႃႈ ၼႆၶႃႈ ယဝ်ႉၵေႃႈ တၢင်းလင်မၼ်းတေမီးမႃးၵွင်ႈသွင်တူဝ်ၼႆၶႃႈၼေႃႈ။ တေမီးၵွင်ႈသွင်တူဝ်ၼႆၶႃႈ။ ယဝ်ႉၵေႃႈ ပေႃးႁဝ်းၶႃႈၶဝ်ႈၵႂႃႇတူၺ်းတၢင်းၼႂ်းမၼ်းၼႆၶႃႈၼေႃႈ ၵေႃႈ ၶဝ်ႈမႃးတီႈၵၢၼ်တင်ႈၼႆၶႃႈၼေႃႈ။ ယဝ်ႉၵေႃႈ လူင်းမႃးတၢင်းတႂ်ႈသုတ်းသုတ်းၼႆၶႃႈၼေႃႈ သႅတ်ႉတိင်ႇၼႆၶႃႈ ပေႃးပဵၼ်ၽႃႇသႃႇဢင်းၵိတ်ႉၼႆၶႃႈၼေႃႈ။ ယဝ်ႉၵေႃႈ တၢင်းတႂ်ႈၼႆႉၵေႃႈ တေမီး ဢပဝ်ႉ ၼႆၶႃႈၼေႃႈ။ တီႈၼႆႈမၼ်းတေမီးဝႃႈ ၵဵဝ်ႇၵပ်းၼႆၶႃႈၼေႃႈ။ ဢၼ်ၼႆႉတေမီးဝႃႈ ရပူပ်ႉ ၼႆၶႃႈၼေႃႈ။ ႁဝ်းၵေႃႈၶဝ်ႈၵႂႃႇတီႈ သိတ်ႉသတႅမ်ႇ ၼႆၶႃႈၼေႃႈ။ ပေႃးပဵၼ်ဢင်းၵိတ်ႉၼႆၶႃႈ မႃးတၢင်းၼိူဝ်ၼႆႉ တေမီးဝႃႈ ဢပဝ်ႉ ၼႆၶႃႈၼေႃႈ။ တီႈၼႆႈၵေႃႈ တေပဵၼ်ၵဵဝ်ႇၵပ်းထူဝ်းရသပ်းၼႆၶႃႈၼေႃႈ။ ဢၼ်ၼႆႉၵေႃႈ တေပဵၼ် Y7 ပရူဝ်ႇ 2019 ၼႆၶႃႈၼေႃႈ။ ယဝ်ႉၵေႃႈ လုၼ်ႈမၼ်းတႄႉၵေႃႈ တေပဵၼ် TPU LX2 ၼႆၶႃႈၼေႃႈ။ ယဝ်ႉၵေႃႈ ဢႅၼ်ႇတရွႆႉ ဢၼ်ၼႆႉတေပဵၼ် ဢႅၼ်ႇတရွႆႉ 8 MIUI ဢၼ်ၼႆႉၶႃႈ ပဵၼ်ရပူပ်ႉၶွင် ႁူဝ်ႇဝေႇ ၼႆၶႃႈၼေႃႈ။ 8.2 ၼႆၶႃႈၼေႃႈ။ ယဝ်ႉၵေႃႈ တေပဵၼ် ဢႅၼ်ႇတရွႆႉ 8.1.0 ၼႆၶႃႈၼေႃႈ။ ယဝ်ႉၵေႃႈ တေမီး ဢၼ်ၼႆႉတေပဵၼ် CPU ၼႆႉတေပဵၼ် သၼႅပ်ႉတရႄႇၵွၼ်ႇ ၼႆၶႃႈၼေႃႈ။ 450 ၼႆၶႃႈၼေႃႈ။ ယဝ်ႉၵေႃႈ တေမီး ရႅမ်း 3 ရွမ်း 32 ၵိၵ်ႉ ၼႆၶႃႈၼေႃႈ။ ၶႂၢမ်းလဢဵတ်ႇၼႃႈၸေႃး ၼႆၶႃႈၼေႃႈ။ ဢၼ်ၼႆႉတေပဵၼ်သီၶွင်ၼႃႈၸေႃးမၼ်း ၼႆၶႃႈၼေႃႈ။ ရီႇသူဝ်ႇလူးသျိၼ်း ၼႆၶႃႈၼေႃႈ။ တေမီး 1520 လႄႈၵေႃႈ ၶုၼ်း 720 ၼႆၶႃႈၼေႃႈ။ ပေႃးႁဝ်းၶႃႈလူဝ်ႇ တီႈၼႃႈၸေႃးမၼ်း သႅင်သီမၼ်း ၶဵမ်ႈၵႂႃႇၼႆႉ လီၵႂႃႇၼႆႉ ၼႆၵေႃႈ တေပဵၼ်တၢင်းဢၼ် ၼႆၶႃႈၼေႃႈ။ ၵူၺ်းၵႃႈ ဢၼ်ၼႆႉၵေႃႈ ပေႃးၸႂ်ႉလႆႈယူႇ ၼႆၶႃႈၼေႃႈ။ မၢင်ဢၼ်ၼႆႉၵေႃႈ တေဢႄႇၵႂႃႇၼႆႉ ၼႆၶႃႈၼေႃႈ။ ပေႃးဢႄႇၵႂႃႇ မၢင်ဢၼ်ၵေႃႈ တေဢမ်ႇပေႃးၸိုၼ်ႈသႂ်လီ ၼႆၶႃႈၼေႃႈ။ သီမၼ်း တေဢမ်ႇပေႃးႁၢင်ႈလီ ၼႆၶႃႈၼေႃႈ။ ဢူဝ်ႇၶေႇ ဢၼ်ၼႆႉၵေႃႈ တေဝႃႈ ၵွင်ႈမၼ်းၼႆႉၵေႃႈ ၵွင်ႈမၼ်းတူဝ်ၼႆႉတႄႉၵေႃႈ တေပဵၼ် ထၢႆႇလႆႈယူႇ ၼႆၶႃႈၼေႃႈ။ ပေႃးပဵၼ်ၵွင်ႈဝီႇတီႇဢူဝ်ႇတႄႉၵေႃႈ တေထၢႆႇမိူၼ်ၸိူင်ႉဢၼ်ၼႆႉၶႃႈၼေႃႈ။ ၶႃႈတေတင်ႈလိူၵ်ႈဝႆႉပဵၼ်ဝီႇတီႇဢူဝ်ႇ ၼႆၶႃႈၼေႃႈ။ ႁဝ်းၶႃႈမႃးတူၺ်းတီႈ သႅတ်ႉတိင်ႇ မၼ်းတၢင်းၼိူဝ်ၼႆႉ ၼႆၶႃႈၼေႃႈ။ ဢေႃႈၶႃႈ ဢၼ်ၼႆႉတီႈၶၼၢတ်ႇဝီႇတီႇဢူဝ်ႇ ၼႆၶႃႈၼေႃႈ။ ၵေႃႈ ဝီႇတီႇဢူဝ်ႇသၢႆႉၼၼ်ႉၶႃႈၼေႃႈ။ ၶဝ်ႈၵႂႃႇတူၺ်းတီႈၼႆႈၼႆႉ မၼ်းတေမီးႁႂ်ႈႁဝ်းၶႃႈလိူၵ်ႈ ၼႆၶႃႈၼေႃႈ။ တေမီးသွင်မဵဝ်း ၼႆၶႃႈၼေႃႈ။ တေမီး HD ႁႄႈ ၾူးလ် HD ၵူၺ်း ၼႆၶႃႈၼေႃႈ။ ပေႃးႁဝ်းၶႃႈတေထၢႆႇဝီႇတီႇဢူဝ်ႇ ၼႆၶႃႈၼေႃႈ မၼ်းမီးၵွင်ႈသွင်တူဝ်သေတႃႉၵေႃႈ တေမီး HD ယဝ်ႉၵေႃႈ ၾူးလ် HD ၼႆၶႃႈၼေႃႈ။ ထၢႆႇဝီႇတီႇဢူဝ်ႇပဵၼ် ၾူးလ် HD လႆႈယူႇ ၼႆၶႃႈၼေႃႈ။ ၵူၺ်းၵႃႈ ပေႃးဝႃႈပဵၼ်ၾၢႆႇ 4K ၼႆၶႃႈၼေႃႈ တီႈပဵၼ်ၾၢႆႇယႂ်ႇယႂ်ႇၼၼ်ႉ ထၢႆႇဢမ်ႇလႆႈ ၼႆၶႃႈၼေႃႈ။ ဢၼ်ၼႆႉၼၼ်ႉ မၼ်းတေထၢႆႇဝီႇတီႇဢူဝ်ႇလႆႈပဵၼ် 1280 ၶုၼ်း 720 ၼႆၶႃႈၼေႃႈ။ ဢၼ်ၼႆႉပဵၼ်ႁွင်ႈ HD ၼႆၶႃႈၼေႃႈ။ တၢင်းၼိူဝ်ၼႆႉတေပဵၼ် ၾူးလ် HD 1080 ပိၵ်ႉသႄႇ ၼႆၶႃႈၼေႃႈ။ ယဝ်ႉၵေႃႈတေမီး 1920 ၼႆၶႃႈၼေႃႈ။ တီႈၼႆႈၶႃႈ 1920 ၶုၼ်း 1080 ၼႆၶႃႈၼေႃႈ။ ဢေႃႈၶႃႈ ဢၼ်ၼႆႉၵေႃႈ ၵႃႈၶၼ်ထုၵ်ႇထုၵ်ႇ ၼႆၶႃႈၼေႃႈ။ ဢမ်ႇပေႃးၵႃႈၵႃႈႁိုဝ် ၼႆၶႃႈၼေႃႈ။ ဢၼ်ၼႆႉၵေႃႈ ၼႄႉၼမ်း သင်ၸိူဝ်ႉဝႃႈ ပီႈၼွင်ႉၶဝ် ႁႃလိူၵ်ႈၶိူင်ႈတီႈ ၵႃႈၶၼ်ထုၵ်ႇသေယဝ်ႉ ၸႂ်ႉလႆႈလီ သပႅၵ်ႉၵေႃႈ ဢမ်ႇႁၢင်ႈႁၢႆႉ ၼႆၼၼ်ႉၵေႃႈ ဢၼ်ၼႆႉၵေႃႈ ပဵၼ်တၢင်းလိူၵ်ႈဢၼ်ၼိုင်ႈ ၼႆၶႃႈၼေႃႈ။ Y7 ပရူဝ်ႇ 2019 ၼႆၶႃႈၼေႃႈ။ ဢေႃႈၶႃႈ ဝႃႈၵွင်ႈဝႃႈသင်ဝႃႈ ၸိူဝ်းၼႆႉၵေႃႈ လီယူႇ ၼႆၶႃႈၼေႃႈ။ ပေႃးႁဝ်းၶႃႈၸႂ်ႉ ၼႆၶႃႈၼေႃႈ။ ယဝ်ႉၵေႃႈ ဢၼ်ၼႆႉ တီႈလွင်ႈယႂ်ႇတီႈသုတ်း ၼႆၶႃႈၼေႃႈ။ ပေႃးပီႈၼွင်ႉတႆးႁဝ်းၶဝ် တေၸႂ်ႉၵၼ် ၼႆၶႃႈၼေႃႈ။ ဢေႃႈၶႃႈ ၵမ်ႈပႃႈၼမ် ပေႃးပဵၼ်ၵူၼ်းတႆးႁဝ်းၵေႃႈ လူဝ်ႇလႆႈ ဢၼ်တၢင်းသုတ်း လူဝ်ႇလႆႈမီး ၸွင်ႇမၼ်းလႆႈလိၵ်ႈတႆး ၼႆၶႃႈၼေႃႈ။ ဢၼ်ၼႆႉ ၶႃႈၵေႃႈ တေၸၢမ်းတူၺ်းၼႄပီႈၼွင်ႉၶဝ် ၼႆၶႃႈၼေႃႈ။ ပေႃးဢမ်ႇလႆႈ ႁဝ်းၶႃႈၵေႃႈ တေၵႂႃႇသႂ်ႇ ၼႆၶႃႈၼေႃႈ။ ဢေႃႈၶႃႈ လၢႆးသႂ်ႇၵေႃႈ တူၺ်းပႃးလႆႈတီႈၼႆႈ ၼႆၶႃႈၼေႃႈ။ ၸွင်ႇမၼ်းဢၢၼ်ႇလႆႈ ဢမ်ႇဢၢၼ်ႇလႆႈၼၼ်ႉ ၶႃႈတေၵႂႃႇတူၺ်းၼႂ်း ယူႇထုပ်ႉ ၼႆၶႃႈၼေႃႈ။ တီႈဢၼ်ၶႃႈဢဝ်လိၵ်ႈတႆးတႅမ်ႈဝႆႉၸိူဝ်းၼၼ်ႉ ၸွင်ႇဢၢၼ်ႇလႆႈၼႆၶႃႈၼေႃႈ။ ပေႃးဢၢၼ်ႇလႆႈၵေႃႈလႆႈ ပေႃးဢၢၼ်ႇဢမ်ႇလႆႈၵေႃႈ တေသႂ်ႇၼႄပီႈၼွင်ႉၶဝ်ၼႆၶႃႈၼေႃႈ။ ဢၼ်ၼႆႉ SAI ၼႆၶႃႈၼေႃႈ SKL ဝီႇတီႇဢူဝ်ႇ ၼႆၶႃႈၼေႃႈ။ ဢၼ်ၼႆႉၵေႃႈ ၶိုၼ်ႈမႃးတီႈၼႆႈၼႆၶႃႈၼေႃႈ။ ဢၼ်ၼႆႉၵေႃႈ ပဵၼ်ၶျႅၼ်ႇၼႄႇ ယူႇထုပ်ႉ ၶွင်ၶႃႈၼႆၶႃႈၼေႃႈ။ သင်ၸိူဝ်ႉၽႂ်ၶဝ်ႈမႃးယဝ်ႉၼႆၵေႃႈ ယႃႇလိုမ်းတဵၵ်းတိတ်းတၢမ်းၸိူင်ႉၼႆၶႃႈၼႃႇ။ ဢၼ်ၼႆႉ တိတ်းတၢမ်းဝႆႉယဝ်ႉၼႆၶႃႈၼေႃႈ။ တဵၵ်းတိတ်းတၢမ်း သပ်ႉသၶရၢႆႉ တီႈၼႆႈၵေႃႈ တဵၵ်းႁိင်ႇဝႆႉတီႈၼႆႈၵေႃႈလီၼႆၶႃႈၼေႃႈ။ ပေႃးဝႃႈမီးၶလိပ်ႉဢီႈသင်မႃးမႂ်ႇၼႆ မၼ်းၵေႃႈတေသူင်ႇပွင်ႇၶၢဝ်ႇပၼ်ႁဝ်းၶႃႈ တိင်းတိင်းတိင်း ၼႆၶႃႈၼေႃႈ။ ဢေႃႈၶႃႈ တေမီးၶလိပ်ႉမႂ်ႇသင်မႃးၸိူင်ႉႁိုဝ်ၼႆၵေႃႈ တေပီႈၼွင်ႉၶဝ်တေဢၢၼ်ႇလႆႈ ဢၢၼ်ႇၸိူဝ်းႁၼ်ဢွၼ်တၢင်းပိူၼ်ႈၼႆၶႃႈၼေႃႈ။ ယႃႇလိုမ်းတဵၵ်းတိတ်းတၢမ်း သပ်ႉသၶရၢႆႉ ပၼ်ဢဵၼ်ပၼ်ႁႅင်းသေၵမ်းၼႆၶႃႈၼေႃႈ။ ဢၼ်ၼႆႉၶႃႈ မႃးတီႈၼႆႈ တီႈၶႃႈတႅမ်ႈလိၵ်ႈတႆးဝႆႉၸိူင်ႉၼၼ်ၼႆၶႃႈၼေႃႈ။ ဢၢၼ်ႇဢမ်ႇလႆႈသေတူဝ်ၼႆၶႃႈၼေႃႈ။ မၼ်းတေပဵၼ်ၸိူင်ႉၼႆဝႆႉၶႃႈၼႆႉ။ ဢၢၼ်ႇဢမ်ႇလႆႈၼႆၶႃႈၼေႃႈ။ မၼ်းတေမီးလိၵ်ႈမၢၼ်ႈပႃးမႃးၶႃႈ။ လိၵ်ႈမၢၼ်ႈၼႆႉ ဢၢၼ်ႇလႆႈၼႆၶႃႈၼေႃႈ။ တီႈၼႆႈၶႃႈၼေႃႈ မၼ်းတေတႅမ်ႈ မိူၼ်ၸိူင်ႉတီႈၼႆႈၼႆႉ ၶႃႈတႅမ်ႈ ဢၶျေႇၶၼ်ထၢႆးသႃႇ ၼႆၶႃႈၼေႃႈ။ တီႈၼႆႈၼႆႉ ဢၢၼ်ႇလႆႈၼႆၶႃႈၼေႃႈ။ လိၵ်ႈမၢၼ်ႈၼႆၶႃႈၼေႃႈ။ ၵူၺ်းၵႃႈ လိၵ်ႈတႆးၼႆႉ ဢၢၼ်ႇဢမ်ႇပႆႇလႆႈၼႆၶႃႈၼေႃႈ။ ႁဝ်းၶႃႈတေႁဵတ်းသႂ်ႇၼႆၶႃႈ မႃးၸၢမ်းတူၺ်းၵၼ်ၼႆၶႃႈၼေႃႈ။ ဢေႃႈၶႃႈ ဢွၼ်တၢင်းသုတ်း ၶႃႈတေၵႂႃႇၸႂ်ႉ Z Font ၸၢမ်းတူၺ်းတေလီၼႆၶႃႈၼေႃႈ။ တေဢမ်ႇလႆႈၸႂ်ႉဢႅပ်ႉတၢင်ႇဢၼ်ၸၢမ်းတူၺ်းၼႆၶႃႈၼေႃႈ။ ၶႃႈၵေႃႈတေၸႂ်ႉ တေမီး Z Font ၼႆၶႃႈၼေႃႈ။ FONT ၼႆႉ NT ၼႆၶႃႈၼေႃႈ။ ၶဵဝ်ၶဵဝ်ၼႆၶႃႈၼေႃႈ။ Z Font ၼႆၶႃႈ ၸၼ်ၸၢမ်းတူၺ်းၼႆၶႃႈၼေႃႈ။ လႆႈဢမ်ႇလႆႈၼႆၶႃႈၼေႃႈ။ ပေႃးဢမ်ႇလႆႈ ႁဝ်းၶႃႈၸင်ႇၵွႆႈၵႂႃႇတၢင်ႇလၢႆးၼႆၶႃႈၼေႃႈ။ ဢၼ်ၼႆႉပဵၼ်လၢႆးငၢႆႈတီႈသုတ်းၼႆၶႃႈၼေႃႈ။ ၸၼ်ဢဝ်ၼႂ်း ပလေးသတူဝ်း လႆႈၼႆၶႃႈၼေႃႈ။ ယဝ်ႉၵေႃႈ ၶီးပွတ်ႉတႆးၼႆႉ ႁဝ်းၶႃႈၵေႃႈဢဝ် ၶႄႇၶီးပွတ်ႉၵေႃႈလႆႈၼႆၶႃႈၼေႃႈ။ ဢၼ်ၼႆႉၵေႃႈ ၶႃႈၵေႃႈၸႂ်ႉၸၢမ်းတူၺ်းယူႇၼႆၶႃႈၼေႃႈ။ ၸႂ်ႉယူႇၼႆၶႃႈၼေႃႈ။ ၵမ်ႈၽွင်ႈၵေႃႈ ပေႃးဢမ်ႇၵျိူၵ်ႈၸႂ်ၼႆၵေႃႈ ၵႂႃႇလၢႆႈၶီးပွတ်ႉတႆးတၢင်ႇဢၼ်ၼႆႉၵေႃႈလႆႈယူႇၼႆၶႃႈၼေႃႈ။ ဢၼ်ၼႆႉၵေႃႈ ၶႃႈၵေႃႈတေတိတ်းတင်ႈၶႄႇၶီးပွတ်ႉၼႆၶႃႈၼေႃႈ။ ၶီးပွတ်ႉၼႆၶႃႈၼေႃႈ။ ဢေႃႈၶႃႈ ဢၼ်ၼႆႉၵေႃႈ မီးၶီးပွတ်ႉဢၼ်ၼိုင်ႈၼႆၶႃႈၼေႃႈ။ ၶီးပွတ်ႉၼႆၶႃႈၼေႃႈ။ ၸၼ်မႃးဢၼ်ၼိုင်ႈ ယဝ်ႉၵေႃႈ တေမီး Z Font ဢၼ်ၼိုင်ႈၼႆၶႃႈၼေႃႈ။ ပၵမ်းၼႆၶႃႈၼေႃႈ။ တိုၵ်ႉလူတ်ႇယူႇၼႆၶႃႈၼေႃႈ။ ဢၼ်ၼႆႉၵေႃႈ Z Font ၵႂၢင်ႈလႄႈၼႆၶႃႈၼေႃႈ။ ဢၼ်ၼႆႉ ပႂ်ႉၵမ်းၼိုင်ႈၼႆၶႃႈၼေႃႈ။ တိုၵ်ႉပႂ်ႉတႃႇတၢဝ်းလူတ်ႇယူႇၼႆၶႃႈၼေႃႈ။ ယွၼ်ႉပိူဝ်ႈဝႃႈ ဢပ်ႉတဵတ်ႉလူတ်ႇဢီႈသင်ၼမ်ဝႆႉယူႇၼႆၶႃႈၼေႃႈ။ ဢပ်ႉတဵတ်ႉ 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 ၸိူဝ်းၼႆႉ ဢပ်ႉတဵတ်ႉသေဢၼ်ၼႆၶႃႈၼေႃႈ။ ၶႃႈ ပႂ်ႉၵမ်းၼႆၶႃႈၼေႃႈ။ ၼႆႉၵေႃႈ တေလိူၵ်ႈ Z Font ဝႆႉယူႇၼႆၶႃႈၼေႃႈ။ ဢမ်ႇပႆႇလူတ်ႇၼႆၶႃႈၼေႃႈ။ ပႂ်ႉၵမ်းၼႆၶႃႈ။ ဢၼ်ၼႆႉယူႇတီႈ ဝၢႆႇၾၢႆႇ ၶႃႈၶဝ်ၼႆၶႃႈၼေႃႈ။ ပေႃးဝၢႆႇၾၢႆႇဝႆးၼႆၵေႃႈ တေဝႆး၊ ပေႃးဝၢႆႇၾၢႆႇထိူင်းၼႆၵေႃႈ တေၼၢၼ်းလႆႈဢိတ်းၼိုင်ႈၼႆၶႃႈၼေႃႈ။ ဢေႃႈၶႃႈ ဢေႃႈၶႃႈ ဢၼ်ၼႆႉၵေႃႈ ၶႃႈႁဝ်းလူတ်ႇ Z Font ၼႆၶႃႈၼေႃႈ။ မၼ်း ပေႃးႁဝ်းၶႃႈပိုတ်ႇၶိူင်ႈဢၼ်မႂ်ႇၵမ်းသိုဝ်ႈၼႆၶႃႈၼေႃႈ၊ ႁဝ်းသႂ်ႇ ၵျီႇမေးလ် ၶဝ်ႈၵႂႃႇၼႆ မၢင်ၵမ်းၼႆၶႃႈၼေႃႈ။ ႁဝ်းၶႃႈသႂ်ႇၵႂႃႇမၢင်ၵမ်းၼႆ ယွၼ်ႉပိူဝ်ႈဝႃႈ ၵျီႇမေးလ် မၼ်းပႆႇႁဵတ်းၵၢၼ်တဵမ်ထူၼ်ႈၼႆၶႃႈၼေႃႈ။ ယွၼ်ႉပိူဝ်ႈၼၼ် ႁဝ်းၶႃႈတေလႆႈပႂ်ႉႁႂ်ႈၵၢၼ် သပွတ်ႉ သပွတ်ႉ ၼႆၶႃႈၼေႃႈ၊ ၵၢၼ်သၼပ်ႉသၼုၼ်ၸၢၵ်ႇ ပလေးသတူဝ်း ၵွၼ်ႇၼႆၶႃႈၼေႃႈ။ ပေႃးယဝ်ႉ ၸင်ႇတေလူတ်ႇလႆႈၼႆၶႃႈၼေႃႈ။ မၼ်းတေမီး မိူဝ်ႈၵႆႈမၼ်းလူတ်ႇယူႇတၢင်းၼိူဝ်ၼႆၶႃႈၼေႃႈ၊ မၼ်းတေမီး ၵၢၼ်ၸႅင်ႈတိူၼ်းၼႆၶႃႈၼေႃႈ၊ ၵၢၼ်သၼပ်ႉသၼုၼ်ၼႆၶႃႈၼေႃႈ၊ ၽၢႆႇ ၵျီႇမေးလ် ၼႆၶႃႈၼေႃႈ။ ဢၼ်ၼႆႉၵေႃႈ တိုၵ်ႉႁဵတ်းၵၢၼ်ယူႇၼႆၶႃႈၼေႃႈ။ ယွၼ်ႉပိူဝ်ႈၼၼ်လႄႈ မၼ်းဢမ်ႇပႆႇပၼ် လူတ်ႇဢႅပ်ႉ တီႈၼႆႈၼႆၶႃႈၼေႃႈ။ ပႂ်ႉၵမ်းၼိုင်ႈၼႆၶႃႈၼေႃႈ။ ဢၼ်ၼႆႉ ၶႃႈတေၸၢမ်းတူၺ်းၵွၼ်ႇၼႆၶႃႈၼေႃႈ။ ဢဝ်ဢွၵ်ႇသေ လူတ်ႇမႂ်ႇၸၢမ်းတူၺ်းၼႆၶႃႈၼေႃႈ။ မၼ်းၸိူင်ႉတီႈၼႆႈၼႆၶႃႈၼေႃႈ။ ၶႃႈၵေႃႈတေတဵၵ်း Z Font ၼႆၶႃႈၼေႃႈ၊ တဵၵ်းတိတ်းတင်ႈၼႆၶႃႈၼေႃႈ။ ပႂ်ႉႁႂ်ႈမၼ်းလူတ်ႇၼႆၶႃႈၼေႃႈ။ မၼ်းယင်းဢမ်ႇပႆႇလူတ်ႇၼႆၶႃႈၼေႃႈ။ ယဝ်ႉၵေႃႈ တီႈၼႆႈတူဝ်ၼိုင်ႈၼႆၶႃႈၼေႃႈ။ ဢၼ်ၼႆႉၵေႃႈ တဵၵ်းၸၼ်လူတ်ႇဝႆႉၼႆၶႃႈၼေႃႈ။ ၵူၺ်းၵႃႈ ၶႄႇၶီးပွတ်ႉၼႆႉၵေႃႈ တိုၵ်ႉမုၼ်ပၼ်ႇယူႇတိဝ်ႉတိဝ်ႉၵူၺ်းၼႆၶႃႈၼေႃႈ။ ယွၼ်ႉပိူဝ်ႈဝႃႈ ၵူးၵိူဝ်ႇ ပလေးသတူဝ်း ၼႆၶႃႈၼေႃႈ ဢမ်ႇပႆႇ သပွတ်ႉၼိူဝ် ႁူဝ်ႇဝေႇ ၼႆၶႃႈၼေႃႈ။ မိူဝ်ႈလဵဝ် ပႂ်ႉဢိတ်းၼိုင်ႈၼႆၶႃႈၼေႃႈ။ ပေႃးႁဝ်းၶႃႈပိုတ်ႇၶိူင်ႈမႂ်ႇမႂ်ႇၼႆ သႂ်ႇ ၵျီႇမေးလ် ၶဝ်ႈၵႂႃႇယဝ်ႉၼႆၶႃႈၼေႃႈ။ ဢေႃႈၶႃႈ ဢၼ်ၼႆႉၵေႃႈ တေလႆႈပႂ်ႉႁႂ်ႈ ပလေးသတူဝ်း ဢပ်ႉတဵတ်ႉ ႁႂ်ႈမၼ်းယဝ်ႉမူတ်းၵွၼ်ႇၼႆၶႃႈၼေႃႈ။ ဢေႃႈၶႃႈ ဢၼ်ၼႆႉၵေႃႈ ပႂ်ႉၵမ်းၼိုင်ႈၼႆၶႃႈၼေႃႈ။ မၼ်းၵေႃႈပဵၼ်ဢၼ်တိတ်းတင်ႈယဝ်ႉတူဝ်ႈလီငၢမ်းၼႆၶႃႈၼေႃႈ၊ ၶႄႇၶီးပွတ်ႉၼႆၶႃႈၼေႃႈ။ ဢၼ်ၼႆႉၵေႃႈ ႁဝ်းၶႃႈမႃးၸၢမ်းတူၺ်းတီႈၼႆႈၼႆၶႃႈ။ ၶႄႇၶီးပွတ်ႉမႃးလႆႈမႃးယဝ်ႉၼႆၶႃႈၼေႃႈ။ လိူဝ် Z Font ၼႆၶႃႈၼေႃႈ။ တေၶိုၼ်းၵႂႃႇၸၢမ်းတူၺ်းၼႆၶႃႈၼေႃႈ။ Z Font ၼႆၶႃႈ။ ဢၼ်ၼႆႉၵေႃႈ Access phone ၼႆၶႃႈၼေႃႈ။ တေလႆႈပႂ်ႉၵမ်းၼိုင်ႈၼႆၶႃႈၼေႃႈ။ ဢေႃႈၶႃႈ ဢၼ်ၼႆႉၵေႃႈ တိုၵ်ႉတိတ်းတင်ႈယူႇၼႆၶႃႈၼေႃႈ။ ၼႆၶႃႈ ပူင်းမႃးတႄႉၵေႃႈ ဝႆးၼႃႇၼႆၶႃႈၼေႃႈ။ ၵမ်းလဵဝ်ၵူၺ်းၼႆၶႃႈၼေႃႈ။ မိူဝ်ႈ Google Play Store ၼၼ်ႉၼႆၶႃႈၼေႃႈ ၽွမ်ႉတႃႇတေႁဵတ်းၵၢၼ်ယဝ်ႉၼႆၶႃႈၼေႃႈ။ မၢင်ပွၵ်ႈ ႁဝ်းၶႃႈသႂ်ႇ Gmail ယဝ်ႉၵႂႃႇၵေႃႈ တေသႂ်ႇဢမ်ႇလႆႈၵမ်းသိုဝ်ႈၼႆၶႃႈၼေႃႈ။ မၼ်းတေလႆႈဢပ်ႉတဵတ်ႉ App Store မၼ်းၸိူဝ်းၼႆႉ ႁႂ်ႈမၼ်းယဝ်ႉတူဝ်ႈလီငၢမ်းၵွၼ်ႇၼႆၶႃႈၼေႃႈ။ ၸင်ႇတေလူတ်ႇလႆႈၼႆၶႃႈၼေႃႈ။ ယႃႇပေတူၵ်းၸႂ်ၼႆၶႃႈၼေႃႈ။ ဢေႃႈၶႃႈ ဢၼ်ၼႆႉၵေႃႈ ႁဝ်းၶႃႈလူတ်ႇမႃးလႆႈ သွင်ဢၼ်ယဝ်ႉၼႆၶႃႈၼေႃႈ။ ၶႃႈၵေႃႈတေတဵၵ်းတီႈ Set phone ၼႆၶႃႈၼေႃႈ။ တေၵႂႃႇၸၢမ်းတူၺ်းၼႆၶႃႈၼေႃႈ ဝႃႈၸွင်ႇတေသႂ်ႇလႆႈဢမ်ႇလႆႈၼႆၶႃႈၼေႃႈ။ ဢၼ်ၼႆႉၵေႃႈ Set phone ဢၼုယၢတ်ႈတီႈၼႆႈၼႆၶႃႈၼေႃႈ။ ပေႃးဝႃႈႁဝ်းၶႃႈၶဝ်ႈမႃးတီႈ Set phone ၼႆယဝ်ႉၼႆၶႃႈၼေႃႈ။ ႁဝ်းၶႃႈၵေႃႈၶဝ်ႈမႃးၸင်းၸဵင်ႇတၢင်းၼိူဝ်ၼႆႉ သၢမ်ဢၼ်ၼႆႉၼႆၶႃႈၼေႃႈ။ တဵၵ်းတီႈဝႃႈ သျၢၼ်း တီႈၼႆႈၼႆၶႃႈၼေႃႈ။ တွၼ်ႈတႃႇတေသႂ်ႇၽႃႇသႃႇတႆးႁဝ်းၼႆၶႃႈၼေႃႈ။ တဵၵ်းတီႈၼႆႈၼႆၶႃႈၼေႃႈ။ ဢေႃႈၶႃႈ ပေႃးၶဝ်ႈမႃးတီႈၼႆႈယဝ်ႉၼႆၶႃႈၼေႃႈ ႁဝ်းၶႃႈၵေႃႈတဵၵ်းတီႈ ၶႃႈႁဝ်းတေဢဝ် ၾွၼ်ႉ ယူႇၼီႇၶူတ်ႉ ၼႆၶႃႈၼေႃႈ။ သင်ၸိူဝ်ႉၽႂ်ၶႂ်ႈလႆႈ ၸေႃႇၵျီႇတႆးၼႆၵေႃႈ ဢဝ်ဢၼ်ၼႆႉၸၢမ်းတူၺ်းၼႆၶႃႈၼေႃႈ။ ဢၼ်ၼႆႉၵေႃႈ ၶႃႈႁဝ်းတေၸၢမ်း ယူႇၼီႇၶူတ်ႉ ၼႆၶႃႈၼေႃႈ။ ၶႃႈႁဝ်းတေၸၢမ်းတီႈ ၼမ်ႉတဵင်း ဝႅပ်ႉပရူဝ်ႇ ၼႆၶႃႈၼေႃႈ။ ၼမ်ႉတဵင်း ဝႅပ်ႉပရူဝ်ႇ ဢၼ်ၼႆႉၵေႃႈလႆႈၼႆၶႃႈၼေႃႈ။ ၶႃႈႁဝ်းတေၵျိူၵ်ႈဢၼ်ၼႆႉၼႆၶႃႈၼေႃႈ။ ဢၼ်ၼႆႉၵေႃႈ ၶႃႈႁဝ်းတေဢဝ် ၼမ်ႉတဵင်း ဝႅပ်ႉပရူဝ်ႇ တီႈၼႆႈၼႆၶႃႈၼေႃႈ။ ယူႇၼီႇၶူတ်ႉ ၼႆၶႃႈၼေႃႈ။ ပေႃးမႃးတီႈၼႆႈၼႆၶႃႈၼေႃႈ ႁဝ်းၶႃႈၵေႃႈတဵၵ်း တၢဝ်းလူတ်ႇ ၼႆၶႃႈၼေႃႈ။ ၸၼ်ဢဝ်ၼႆၶႃႈၼေႃႈ။ ၸၼ်ဢဝ်တီႈၼႆႈယဝ်ႉၼႆ ႁဝ်းၶႃႈၵေႃႈမႃးတဵၵ်းတီႈဝႃႈ သႅတ်ႉ ၼႆထႅင်ႈၵမ်းၼႆၶႃႈၼေႃႈ။ သႅတ်ႉ တီႈၼႆႈၼႆၶႃႈၼေႃႈ။ ဝႃႈသႅတ်ႉတွၼ်ႈတႃႇသင်ၼႆ တွၼ်ႈတႃႇ ႁူဝ်ႇဝေႇၼႆ ႁဝ်းၶႃႈၵေႃႈတဵၵ်းဢၼ်ၼႆႉၼႆၶႃႈၼေႃႈ။ ႁဝ်းၸႂ်ႉၾူၼ်း လုၼ်ႈဢၼ်လႂ် တသိၵ်ႈဢၼ်လႂ် ယီႈႁေႃႈဢၼ်လႂ်ၵေႃႈ လိူၵ်ႈဢဝ်ၼႆၶႃႈၼေႃႈ။ ဢၼ်ၼႆႉၵေႃႈပဵၼ် ႁူဝ်ႇဝေႇ Y7 Pro 2019 ၼႆၼႆႉ ၶႃႈႁဝ်းတေလိူၵ်ႈ ႁူဝ်ႇဝေႇ တီႈၼႆႈၼႆၶႃႈၼေႃႈ။ ယဝ်ႉၵေႃႈတဵၵ်း ဢူဝ်ႇၶေႇ ၼႆၶႃႈၼေႃႈ။ ဢေႃႈၶႃႈ ဢၼ်ၼႆႉၵေႃႈ ပေႃးၶဝ်ႈမႃးတီႈၼႆႈၼႆၶႃႈၼေႃႈ ၼမ်ႉတဵင်း ဝႅပ်ႉပရူဝ်ႇ ၵေႃႈတေမီးတၢင်းတႂ်ႈၼႆႉ ဢွၵ်ႇမႃးပၼ်တီႈတၢင်းတႂ်ႈၼႆႉၼႆၶႃႈၼေႃႈ။ တေမီးထိမ်းမၼ်းၶိုၼ်ႈမႃးၼႆၶႃႈၼေႃႈ။ ႁဝ်းၶႃႈၵေႃႈတဵၵ်းဢဝ်ဢၼ်ၼႆႉၼႆၶႃႈၼေႃႈ။ ယဝ်ႉၵေႃႈ တဵၵ်းတီႈဝႃႈ ၸႂ်ႈ ၼႆ တၢင်းတႂ်ႈၼႆႉၼႆၶႃႈၼေႃႈ။ ယႅတ်ႉ ၼႆၶႃႈၼေႃႈ။ ယဝ်ႉၵေႃႈတီႈၼႆႈၼႆႉ တဵၵ်းဝႆႉဝႃႈ ၵဵပ်းဝႆႉၼႆၶႃႈၼေႃႈ။ သဵပ်ႉ ၼႆၶႃႈၼေႃႈ။ ၵဵပ်း ဢၼ်ၼႆႉၵေႃႈပဵၼ်ဢၼ် လႅၵ်ႈလၢႆႈၾွၼ်ႉမၼ်းၵႂႃႇယဝ်ႉတူဝ်ႈလီငၢမ်းၼႆၶႃႈၼေႃႈ။ ဢၼ်ၼႆႉၵေႃႈ သင်ၸိူဝ်ႉၽႂ်ဢမ်ႇၶဝ်ႈၸႂ်ၼႆၶႃႈၼေႃႈ ဢွၵ်ႇၵႂႃႇၶႂ်ႈၶိုၼ်းမႃးတင်ႈၼႆၵေႃႈ မႃးတီႈထိမ်းမၼ်းၼႆႉ ၸၢမ်းတူၺ်းလႆႈၼႆၶႃႈၼေႃႈ။ တီႈထိမ်းမၼ်းၼႆႉၼႆၶႃႈၼေႃႈ။ ၵေႃႈၶိုၼ်ႈၵႂႃႇတၢင်းၼိူဝ်သုတ်းသုတ်းၼႆၶႃႈၼေႃႈ။ ဢၼ်ၼႆႉ ၼမ်ႉတဵင်း ဝႅပ်ႉပရူဝ်ႇ တီႈၶႃႈႁဝ်းသႂ်ႇၼၼ်ႉ မၼ်းၵေႃႈတေၶဝ်ႈမႃးယူႇဝႆႉယူႇတီႈၼႆႈၼႆႉၼႆၶႃႈၼေႃႈ။ ၵမ်းၼႆႉ ၶႃႈႁဝ်းၵေႃႈတေၶိုၼ်းၵႂႃႇတူၺ်းၼႂ်း ယူႇထုပ်ႉ ၼႆၶႃႈၼေႃႈ။ ၸွင်ႇမၼ်းဢၢၼ်ႇလိၵ်ႈတႆးလႆႈၼႆၶႃႈၼေႃႈ။ ၸွင်ႇပႆႇဢၢၼ်ႇလႆႈၼႆၶႃႈၼေႃႈ။ ဢၼ်ၼႆႉၵေႃႈ ၶႃႈႁဝ်းတေတႅမ်ႈ SAI ၼႆၶႃႈၼေႃႈ။ ယဝ်ႉၵေႃႈ တေမီး SKL ၼႆၶႃႈၼေႃႈ။ ပႆၵမ်းၼႆၶႃႈၼေႃႈ။ ဢၼ်ၼႆႉ ယူႇထုပ်ႉ မၼ်းတဵင်ႈဢွၵ်ႇၵႂႃႇၼႆၶႃႈၼေႃႈ။ SKL ဝီႇတီႇဢူဝ်ႇ ၼႆၶႃႈၼေႃႈ။ ဢၼ်ၼႆႉၵေႃႈ ၶျႅၼ်ႇၼႄႇ ယူႇထုပ်ႉ ၶႃႈႁဝ်းၼႆၶႃႈၼေႃႈ။ ဢၼ်ၼႆႉ ၶႃႈႁဝ်းသႂ်ႇ ၼမ်ႉတဵင်း ဝႅပ်ႉပရူဝ်ႇ ၼႆၶႃႈၼေႃႈ။ သႂ်ႇ ၼမ်ႉတဵင်း ဝႅပ်ႉပရူဝ်ႇ ဢၢၼ်ႇလႆႈ ဢၢၼ်ႇလႆႈယူႇၼႆၶႃႈၼေႃႈ။ ၵူၺ်းၵႃႈ လိၵ်ႈတႆးမၼ်း ႁၢင်ႇႁၢင်ႇဝႆႉ ၸိူင်ႉႁိုဝ်ဢမ်ႇႁူႉၼႆၶႃႈၼေႃႈ။ ဢေႃႈၶႃႈ ဢၼ်ၼႆႉၶႃႈၼႃႇ ပီႈၼွင်ႉၶဝ်တူၺ်းတူဝ်ႁၢင်ႇႁၢင်ႇၼႆၶႃႈၼေႃႈ။ ၸိူင်ႉၼႆၶႃႈၼေႃႈ။ မၼ်းမိူၼ်ၸိူင်ႉ ၵႂၢႆးတႆႈၽႅတ်ႈၼိူဝ် ၸိူင်ႉၼႆၶႃႈၼေႃႈ။ မၼ်းတေဢမ်ႇတႆႈၼႆလႆႈၼႆၶႃႈ။ ၵႆႇၶိုၼ်ႈ ၸိူင်ႉၼႆၶႃႈၼေႃႈ။ တေႁၢင်ႇႁၢင်ႇၵႂႃႇၼႆၶႃႈၼေႃႈ။ ၾွၼ်ႉ ၼမ်ႉတဵင်း ဝႅပ်ႉပရူဝ်ႇ ၸႂ်ႉတွၼ်ႈတႃႇဢၼ်ၼႆႉ မီးလွင်ႈယၢပ်ႇယူႇၼႆၶႃႈၼေႃႈ။ ယွၼ်ႉပိူဝ်ႈဝႃႈ တူဝ်လိၵ်ႈ တေဢမ်ႇတဵမ်ၼႆၶႃႈၼေႃႈ။ ဢၼ်ၼႆႉ ၶႃႈႁဝ်းတေၵႂႃႇၸၢမ်းတူၺ်းထႅင်ႈ တၢင်ႇတူဝ်ၼႆၶႃႈၼေႃႈ။ ၶႃႈႁဝ်းတေၵႂႃႇၸၢမ်းတူၺ်း တၢင်ႇၾွၼ်ႉ တၢင်ႇဢၼ် ၸၢမ်းတူၺ်းၼႆၶႃႈၼေႃႈ။ ဢၼ်ၼႆႉၵေႃႈ မႃးတီႈၵဝ်ႇၼႆၶႃႈၼေႃႈ။ တဵၵ်းတီႈ သၢမ်မဵတ်ႉ တၢင်းၼိူဝ်ၼႆၶႃႈၼေႃႈ။ မႃးတီႈသျၢၼ်းၼႆၶႃႈၼေႃႈ။ ဢၼ်ၼႆႉၵေႃႈ ၶႃႈႁဝ်းတေတဵၵ်းတီႈ ၼမ်ႉတဵင်း မိူဝ်ႈၵႆႈ ၶႃႈႁဝ်းတေတဵၵ်းဢၼ်ထႅဝ်တၢင်းၼိူဝ် ဢမ်ႇၼၼ်ၵေႃႈ ၼမ်ႉၶူင်း သမၢတ်ႉ 2 ၸၢမ်းတူၺ်းၼႆႉၼႆၶႃႈၼေႃႈ။ ဢမ်ႇၼၼ်ၵေႃႈ တေမီး ၼမ်ႉတဵင်း 2017 ၼႆၶႃႈၼေႃႈ။ ဢေႃႈၶႃႈ ပီႈၼွင်ႉၶဝ် ၸၢမ်းတူၺ်းဢၼ်လႂ်ၵေႃႈလႆႈၼႆၶႃႈၼေႃႈ။ ထုၵ်ႇၸႂ်ဢၼ်လႂ် ၸင်ႇၵွႆႈဢဝ်ၵေႃႈလႆႈၼႆၶႃႈၼေႃႈ။ ၸၢမ်းတူၺ်းလၢႆလၢႆဢၼ်ၼႆၶႃႈၼေႃႈ။ ၶႃႈႁဝ်းတေၸၢမ်းတူၺ်း ၼမ်ႉတဵင်း 2017 ၼႆၶႃႈၼေႃႈ။ ယဝ်ႉၵေႃႈ တဵၵ်း သႅတ်ႉ ၼႆၶႃႈၼေႃႈ။ ယဝ်ႉၵေႃႈ တဵၵ်းတီႈ ႁူဝ်ႇဝေႇ ၼႆႉၼႆၶႃႈၼေႃႈ။ ႁူဝ်ႇဝေႇ ၼႆၶႃႈၼေႃႈ။ ယဝ်ႉၵေႃႈ တဵၵ်း ဢူဝ်ႇၶေႇ ၼႆၶႃႈၼေႃႈ။ ဢၼ်ၼႆႉ ဢမ်ႇပႆႇၶိုၼ်ႈမႃးၼႆၶႃႈၼေႃႈ။ ၼမ်ႉတဵင်း 2017 ဢမ်ႇပႆႇၶိုၼ်ႈမႃးၼႆၶႃႈ။ ၼမ်ႉတဵင်း ဝႅပ်ႉပရူဝ်ႇ ဢၼ်ၼႆႉ ဢမ်ႇၸႂ်ႈၼႆၶႃႈၼေႃႈ။ သႅတ်ႉ တဵၵ်းထႅင်ႈၵမ်းၼႆၶႃႈၼေႃႈ။ ဢေႃႈၶႃႈ ပေႃးဢမ်ႇပႆႇမႃးၼႆ ပႂ်ႉၵမ်းၼႆၶႃႈၼေႃႈ။ ဢၼ်ၼႆႉ ၼမ်ႉတဵင်း 2017 ၼႆၶႃႈၼေႃႈ။ ပေႃးဝႃႈ မၢင်ပွၵ်ႈ မၼ်းတေထိူင်းဢိတ်းၼိုင်ႈၼႆၶႃႈၼေႃႈ။ ပႂ်ႉၶိူင်ႈႁဵတ်းၵၢၼ်ၼႆၶႃႈၼေႃႈ။ ဢၼ်ၼႆႉၵေႃႈ ၼမ်ႉတဵင်း 2017 ၼႆႉ ၶႃႈတေလိူၵ်ႈဢဝ်ၼႆႉၼႆၶႃႈၼေႃႈ။ ယဝ်ႉၵေႃႈ တဵၵ်းပၼ် ၸႂ်ႈ ၼႆၶႃႈၼေႃႈ။ ယႅတ်ႉ ၼႆၶႃႈၼေႃႈ။ တီႈတႂ်ႈၼႆႉၼႆၶႃႈၼေႃႈ။ ယဝ်ႉၵေႃႈ ၵိပ်ႉ ၼႆၶႃႈၼေႃႈ။ ဢၼ်ၼႆႉ ပေႃးၸိူင်ႉၼႆၼႆႉ ႁဝ်းၶႃႈၵေႃႈ ၶိုၼ်းၵႂႃႇၸၢမ်းတူၺ်း ၾွၼ်ႉ ၼႆၶႃႈၼေႃႈ။ တီႈဢၼ် ၶႃႈႁဝ်းသႂ်ႇဝႆႉၼၼ်ႉၼႆၶႃႈၼေႃႈ။ ၸွင်ႇမၼ်းလႆႈဢမ်ႇလႆႈၼႆၶႃႈၼေႃႈ။ တႅမ်ႈၽိတ်းၼႆၶႃႈၼေႃႈ။ SAI ယဝ်ႉၵေႃႈ ႁၢင်ႇဢိတ်းၼိုင်ႈၼႆၶႃႈၼေႃႈ။ SKL ၼႆၶႃႈၼေႃႈ။ တီႈၼႆႈၶႃႈ ဢၼ်ၼႆႉ မႃးသႂ်ႇၼမ်ႉတဵင်း 2017 ၼႆႉ တူဝ်လိၵ်ႈတႆး ၼႂ်းၾူၼ်းမၼ်းဢမ်ႇႁၢင်ႇသေတူဝ်ယဝ်ႉၼႆၶႃႈၼေႃႈ။ ဢၼ်ၼႆႉၵေႃႈ ဢၢၼ်ႇလႆႈမိူၼ်ၵဝ်ႇၼႆၶႃႈၼေႃႈ။ တႅမ်ႈလႆႈမိူၼ်ၵဝ်ႇၼႆၶႃႈၼေႃႈ။ တေပဵၼ်ဢၼ်ၸႂ်ႉလႆႈလီၼႆၶႃႈၼေႃႈ။ ဢၼ်ၼႆႉပဵၼ်လိၵ်ႈတႆးယူႇၼီႇၶူတ်ႉၼႆၶႃႈၼေႃႈ။ သႂ်ႇၼမ်ႉတဵင်း 2017 ၼႆၶႃႈၼေႃႈ။ ပီႈၼွင်ႉၶဝ်ၶႂ်ႈၸၢမ်းတူၺ်းၾွၼ်ႉလၢႆဢၼ်ၵေႃႈ ၸႂ်ႉတူၺ်းလႆႈယူႇၼႆၶႃႈၼေႃႈ။ ဢၼ်ၼႆႉ ႁဵတ်းႁႂ်ႈတူဝ်လိၵ်ႈမၼ်းဢၢၼ်ႇလႆႈလီၼႆႉ မိူဝ်ႈၵႆႈၶႃႈႁဝ်းလူင်းပဵၼ်ၼမ်ႉတဵင်းဝႅပ်ႉပရူဝ်ႇၼႆၶႃႈၼေႃႈ။ ဝႅပ်ႉပရူဝ်ႇဢၼ်ၼၼ်ႉၼႆၶႃႈၼေႃႈ ႁဵတ်းႁႂ်ႈတူဝ်လိၵ်ႈမၼ်းႁၢင်ႇၼႆၶႃႈၼေႃႈ။ ဢေႃႈၶႃႈ ဢၼ်ၼႆႉၵေႃႈပဵၼ်ဢၼ်ယဝ်ႉတူဝ်ႈၼႆၶႃႈၼေႃႈ။ တွၼ်ႈတႃႇလိၵ်ႈတႆးၼႆၶႃႈၼေႃႈ။ သင်ၸိူဝ်ႉၽႂ်ၶႂ်ႈသႂ်ႇၸေႃႇၵျီႇတႆးၼႆၶႃႈၼေႃႈ ဢၼ်ၼႆႉၸွင်ႇလႆႈဢမ်ႇလႆႈ တေၸၢမ်းတူၺ်းပၼ်ထႅင်ႈၼႆၶႃႈၼေႃႈ။ ၶလိပ်ႉယၢဝ်းဢိတ်း ပဵၼ်သင်ၼေႃႈ။ ဢေႃႈၶႃႈ ဢၼ်ၼႆႉၵေႃႈ ၶဝ်ႈမႃးတီႈ သႅတ်ႉၾွၼ်ႉ ၼႆၶႃႈၼေႃႈ။ ယဝ်ႉၵေႃႈ ပီႈၼွင်ႉၶဝ်ၵေႃႈ လိူၵ်ႈတီႈ ၸေႃႇၵျီႇတႆး ၸၢမ်းတူၺ်းၼႆၶႃႈၼေႃႈ။ သႂ်ႇဝႆႉတင်းသွင်ဢၼ် သွင်ၽႃႇသႃႇၵေႃႈလႆႈၼႆၶႃႈၼေႃႈ။ ယွၼ်ႉပိူဝ်ႈဝႃႈ တေမီးပီႈၼွင်ႉၶဝ် မၢင်ၵေႃႉၵေႃႈ တိုၵ်ႉၸႂ်ႉၸေႃႇၵျီႇယူႇၼႆၶႃႈၼေႃႈ။ တၢင်းမိူင်းမၢၼ်ႈၼႆၶႃႈၼေႃႈ၊ ၼႂ်းမိူင်းထႆး ၵမ်ႈၼမ်ၵေႃႈ ပဵၼ်ယူႇၼီႇၶူတ်ႉၼႆၶႃႈၼေႃႈ။ မႃးတဵၵ်းတီႈ ၸေႃႇၵျီႇတႆးၼႆၶႃႈၼေႃႈ။ တၢဝ်းလူတ်ႇ ယဝ်ႉၵေႃႈ တဵၵ်းထႅင်ႈၵမ်းၵေႃႈ သႅတ်ႉတီႈၼႆႈၼႆၶႃႈၼေႃႈ။ ယဝ်ႉၵေႃႈ တဵၵ်းပၼ်တီႈ ႁူဝ်ႇဝေႇ ၼႆၶႃႈၼေႃႈ။ ယဝ်ႉၵေႃႈ တဵၵ်းဢူဝ်ႇၶေႇ ၼႆၶႃႈၼေႃႈ။ ပေႃးမႃးတီႈၼႂ်းထိမ်းမၼ်းတီႈၼႆႈယဝ်ႉၼႆၶႃႈၼေႃႈ၊ ပီႈၼွင်ႉၶဝ်ၵေႃႈ ၶဝ်ႈမႃးလိူၵ်ႈတူၺ်းတၢင်းတႂ်ႈၼႆႉၼႆၶႃႈၼေႃႈ။ မၼ်းတေမီးၼမ်ႉတဵင်းဝႅပ်ႉပရူဝ်ႇၼႆႉ တီႈၶဝ်သႂ်ႇတၢင်း၊ ယဝ်ႉၵေႃႈ တေမီးၼမ်ႉတဵင်း 2017 ၼႆၶႃႈ၊ ယဝ်ႉၵေႃႈ ၸေႃႇၵျီႇတႆးမႃး ထႅင်ႈမႃးထႅင်ႈတီႈၼႆႈၼႆၶႃႈၼေႃႈ။ ဢၼ်ၼႆႉ ၶဝ်တေလိူၵ်ႈၸေႃႇၵျီႇတႆးၼႆၶႃႈၼေႃႈ။ ယဝ်ႉၵေႃႈ တဵၵ်းၶျႆႉၼႆၶႃႈၼေႃႈ။ ဢၼ်ၼႆႉၵေႃႈ ၵႂႃႇတႅမ်ႈၸၢမ်းတူၺ်းၼႆၶႃႈၼေႃႈ ဝႃႈ ၸေႃႇၵျီႇတႆး ၸွင်ႇပႃးဢၢၼ်ႇလႆႈၼႆၶႃႈၼေႃႈ။ ၼႆၶႃႈ ၶဝ်ႈၵႂႃႇတီႈၼႆႈၼႆၶႃႈၼေႃႈ။ ဢေႃႈၶႃႈ တီႈၼႆႈၼႆႉ လိၵ်ႈတႆးယူႇၼီႇၶူတ်ႉ တီႈၶႃႈႁဝ်းၶိုၼ်ႈဝႆႉၸိူဝ်းၼၼ်ႉ ဢၢၼ်ႇဢမ်ႇလႆႈသေတူဝ်ယဝ်ႉၼႆၶႃႈၼေႃႈ။ ယဝ်ႉၵေႃႈ ႁဝ်းၶႃႈၵႂႃႇတူၺ်း ၸေႃႇၵျီႇတႆးၼႆၶႃႈၼေႃႈ။ ပေႃးဝႃႈ ၸေႃႇၵျီႇတႆးၼႆႉ မၼ်းတေပႃးမႃးလိၵ်ႈၸေႃႇၵျီႇမၢၼ်ႈၸွမ်းပႃးၼႆၶႃႈၼေႃႈ။ ပေႃးႁဝ်းၶႃႈဢၢၼ်ႇလႆႈလိၵ်ႈၸေႃႇၵျီႇတႆးၼႆၵေႃႈ ၸေႃႇၵျီႇမၢၼ်ႈၵေႃႈလႆႈၼႆၶႃႈ။ ဢၶျေႇၶၼ်ထႆးသႃႇၼႆၶႃႈၼေႃႈ။ ဢၼ်ၼႆႉ လိၵ်ႈမၢၼ်ႈၼႆႉလႆႈၼႆၶႃႈၼေႃႈ။ ယဝ်ႉၵေႃႈ ၸွင်ႇမီးတီႈၶႃႈႁဝ်းဢဝ်ၶိုၼ်ႈဝႆႉပဵၼ် ၸေႃႇၵျီႇတႆးၼႆၶႃႈၼေႃႈ။ ၵႂႃႇၸၢမ်းတူၺ်း ႁႃၸၢမ်းတူၺ်းၵွၼ်ႇၼႆၶႃႈၼေႃႈ။ ပႆၵမ်းၼႆၶႃႈၼေႃႈ။ ၶဝ်ႈၵႂႃႇတီႈၼႆႈၼႆၶႃႈၼေႃႈ။ တီႈၶႃႈႁဝ်းဢဝ်ၸေႃႇၵျီႇတႆးသေ တႅမ်ႈဝႆႉၵေႃႈမီးယူႇၼႆၶႃႈၼေႃႈ။ တေမီးတီႈၵဵဝ်ႇၵပ်းႁဵၼ်းလိၵ်ႈထႆးၼႆၶႃႈၼေႃႈ။ ၵေႃႈဢၢၼ်ႇတူၺ်း ၸွင်ႇမၼ်းဢၢၼ်ႇလႆႈၼႆၶႃႈၼေႃႈ။ လိုမ်းဝႆႉဝႃႈ တႅမ်ႈဝႆႉတီႈလႂ်ၽွင်ႈၼႆၶႃႈၼေႃႈ။ ပဵၼ်သင်ၼႆၶႃႈၼေႃႈ။ ပီႈၼွင်ႉၶဝ်ၵေႃႈ ၸၢမ်းတႅမ်ႈတူၺ်းၼႆၶႃႈၼေႃႈ။ ပေႃးႁဵတ်းၸိူင်ႉၼႆၼႆၶႃႈၼေႃႈ လိၵ်ႈတႆးဢၼ်ၼႆႉၶႃႈၼေႃႈ။ မိူၼ်ၸိူင်ႉတီႈၼႆႈၼႆႉ ၶႃႈႁဝ်းဢဝ်ၸေႃႇၵျီႇတႆးသေ တႅမ်ႈဝႆႉၼႆၶႃႈၼေႃႈ။ ဢၼ်ၼႆႉၶႃႈၼေႃႈ ပွႆးဢွၵ်ႇဝႃႇၼႆၶႃႈၼေႃႈ။ တီႈၼႆႈၼႆႉ လိၵ်ႈၸေႃႇၵျီႇတႆး ဢၢၼ်ႇလႆႈၼႆၶႃႈၼေႃႈ။ ဢၼ်ၼႆႉၶႃႈ ၶႃႈ လိၵ်ႈမၢၼ်ႈႁႄႉ လိၵ်ႈၸေႃႇၵျီႇတႆး မၼ်းတေဢၢၼ်ႇလႆႈပွင်ၵၼ်ၼႆၶႃႈၼေႃႈ။ မိူၼ်ၸိူင်ႉတီႈၼႆႈၼႆႉၶႃႈၼေႃႈ။ ၵူၺ်းၵႃႈ ပေႃးပဵၼ်ယူႇၼီႇၶူတ်ႉၼႆ သမ်ႉတေဢၢၼ်ႇဢမ်ႇလႆႈသေတူဝ်ၼႆၶႃႈၼေႃႈ။ ၵေႃႈ ပေႃးပဵၼ်ၸိူင်ႉၼႆၼႆၵေႃႈ ပီႈၼွင်ႉၶဝ်ၵေႃႈ လၢႆႈၵႂႃႇလၢႆႈမႃးတီႈထိမ်းမၼ်း တီႈၼႆႈၵူၺ်းၼႆၶႃႈၼေႃႈ။ ပေႃးဝႃႈၶဝ်ႈမႃးတီႈၼႆႈၼႆၵေႃႈ တေမီးထိမ်းမၼ်းၼႆၶႃႈၼေႃႈ။ ယဝ်ႉၵေႃႈ ႁဝ်းၶႃႈၵေႃႈ လၢႆႈၾွၼ်ႉ ပေႃးၶႂ်ႈဢၢၼ်ႇၸေႃႇၵျီႇတႆးၼႆၵေႃႈ လိူၵ်ႈဢဝ်ဢၼ်ၼႆႉၼႆၶႃႈၼေႃႈ။ ပေႃးၶႂ်ႈဢၢၼ်ႇလိၵ်ႈယူႇၼီႇၶူတ်ႉၼႆၵေႃႈ ဢၢၼ်ႇဢၼ် လိူၵ်ႈဢဝ်ဢၼ်ၼႆႉသေၼႆၶႃႈၼေႃႈ။ တင်ႈလၢႆႈၵႂႃႇလၢႆႈမႃးၵူၺ်းၼႆၶႃႈၼေႃႈ။ ပဵၼ်ဢၼ်ၸႂ်ႉလႆႈလီၼႆၶႃႈၼေႃႈ။ ယဝ်ႉၵေႃႈ တေမီးၶေႇၶီးပွတ်ႉတီႈၼႆႈၼႆၶႃႈၼေႃႈ။ တဵၵ်းၶဝ်ႈၵႂႃႇတီႈၶေႇၶီးပွတ်ႉၼႆၶႃႈၼေႃႈ။ တွၼ်ႈတႃႇတေပႅၼ်ႈၽိမ်းတင်ႈၼႆၶႃႈၼေႃႈ။ ပေႃးမႃးတီႈၼႆႈ ပီႈၼွင်ႉၶဝ်ၵေႃႈ တဵၵ်းပၼ်တီႈ ဢႅၼ်ႇဢေးပိူဝ်ႇ ၶေႇၶီးပွတ်ႉၼႆၶႃႈၼေႃႈ။ တီႈၼႆႈၼႆၶႃႈၼေႃႈ။ သီလႅင်လႅင်ၼႆႉၼႆၶႃႈၼေႃႈ။ ႁဝ်းၶႃႈၵေႃႈ မႃးၶဝ်ႈၵႂႃႇတီႈၼႆႈၼႆၶႃႈၼေႃႈ။ ပိုတ်ႇပၼ်တီႈၼႆႈၼႆၶႃႈၼေႃႈ။ ယဝ်ႉၵေႃႈ တဵၵ်းပၼ်တီႈ တူၵ်းလူင်း ဢူဝ်ႇၶေႇၼႆၶႃႈၼေႃႈ။ ဢူဝ်ႇၶေႇၼႆၶႃႈၼေႃႈ။ ယဝ်ႉၵေႃႈ ႁဵတ်းႁႂ်ႈမၼ်းပိုတ်ႇဝႆႉၸိူင်ႉၼႆၼႆၶႃႈၼေႃႈ။ ယဝ်ႉၵေႃႈ ၶိုၼ်းႁူၼ်လင်ၵႂႃႇၼႆၶႃႈၼေႃႈ။ ယဝ်ႉၵေႃႈ မႃးတဵၵ်းတီႈပဵၼ် ၶႅပ်းႁၢင်ႈၶီးပွတ်ႉတီႈၼႆႈၼႆၶႃႈၼေႃႈ။ တဵၵ်းတီႈၼႆႈၵမ်းၼႆၶႃႈၼေႃႈ။ ယဝ်ႉၵေႃႈ တဵၵ်းပၼ်တီႈ လိူၵ်ႈၶီးပွတ်ႉတၢင်းၼိူဝ်ၼႆႉၼႆၶႃႈၼေႃႈ။ လိူၵ်ႈၶေႇၶီးပွတ်ႉၼႆၶႃႈၼေႃႈ။ ၶႃႈတေဢဝ်ၼႆႉတႅမ်ႈၼႆၶႃႈၼေႃႈ။ ယဝ်ႉၵေႃႈ မႃးတီႈ ၶႅပ်းႁၢင်ႈလူၵ်ႈတၢင်းတႂ်ႈၼႆႉၼႆၶႃႈၼေႃႈ။ တီႈၼႆႈၶႃႈ ႁဝ်းၶႃႈတေဢဝ်ၽႃႇသႃႇသင်လၢႆလၢႆၼႆႉ မႃးလိူၵ်ႈဢဝ်တီႈၼႆႈၼႆၶႃႈၼေႃႈ။ ၼႆႉၵေႃႈတေမီးဢင်းၵိတ်ႉ ၼႆႉၵေႃႈတေမီးမျၢၼ်ႇမႃႇၸေႃႇၵျီႇ ယဝ်ႉၵေႃႈတေမီး သျၢၼ်းယူႇၼီႇၶူတ်ႉၼႆၶႃႈၼေႃႈ။ လိူၵ်ႈတီႈၼႆႈဢၼ်ၼိုင်ႈၼႆၶႃႈၼေႃႈ။ ယဝ်ႉၵေႃႈတေမီးလိၵ်ႈထႆးၼႆၶႃႈၼေႃႈ။ လိူၵ်ႈတီႈၼႆႈၼႆၶႃႈၼေႃႈ။ ဢၼ်ၼႆႉၵေႃႈ ပဵၼ်ဢၼ်ယဝ်ႉတူဝ်ႈလီငၢမ်းၼႆၶႃႈၼေႃႈ။ ယဝ်ႉၵေႃႈ ပီႈၼွင်ႉၶဝ်ၵႂႃႇတႅမ်ႈၸၢမ်းတူၺ်းလႆႈၼႆၶႃႈၼေႃႈ။ ဢၼ်ၼႆႉၶႃႈ ၶီးပွတ်ႉတေလႅၵ်ႈလၢႆႈပဵၼ်ၶႄႇၶီးပွတ်ႉၼႆၶႃႈၼေႃႈ။ တီႈၼႆႈၼႆႉ တေမီးလိၵ်ႈမၢၼ်ႈ ၸေႃႇၵျီႇ ၼႆၶႃႈၼေႃႈ။ ဢေႃႈၶႃႈ ဢၼ်ၼႆႉတႅမ်ႈလႆႈၼႆၶႃႈၼေႃႈ။ ယဝ်ႉၵေႃႈ တေမီးလိၵ်ႈတႆး ယူႇၼီႇၶူတ်ႉၼႆႉ ဢၢၼ်ႇဢမ်ႇလႆႈၼႆၶႃႈၼေႃႈ။ ယူႇၼီႇၶူတ်ႉၼႆၶႃႈၼေႃႈ ဢၢၼ်ႇဢမ်ႇလႆႈၼႆၶႃႈ။ ယွၼ်ႉပိူဝ်ႈဝႃႈ တင်ႈဝႆႉပဵၼ်ၾွၼ်ႉၸေႃႇၵျီႇၼႆၶႃႈၼေႃႈ။ ၵူၺ်းၵႃႈ ၶီးပွတ်ႉဢၼ်ၼႆႉ ၸွင်ႇပႃးၸေႃႇၵျီႇတႆးၼႆၶႃႈၼေႃႈ။ မိူဝ်ႈၵႆႈၶႃႈလိုမ်းတင်ႈၼႆၶႃႈၼေႃႈ။ ဢၼ်ၼႆႉၶႃႈ ၸေႃႇၵျီႇတႆး ဢၼ်ၼႆႉၵေႃႈပႃးၼႆၶႃႈၼေႃႈ။ ႁဝ်းၶႃႈၵေႃႈ တဵၵ်းထုၵ်ႇပၼ်ပႃးတီႈၼႆႈပႃးဢၼ်ၼိုင်ႈၼႆၶႃႈၼေႃႈ။ တေမီးၾွၼ်ႉသွင်ဢၼ်ၼႆၶႃႈၼေႃႈ။ ယဝ်ႉၵေႃႈ မိူဝ်ႈလဵဝ်ၶႃႈတေတႅမ်ႈပဵၼ် ယူႇၼီႇၶူတ်ႉၼႆၶႃႈၼေႃႈ။ ၼမ်ႉတဵင်းဝႅပ်ႉပရူဝ်ႇၼႆၶႃႈၼေႃႈ။ မႃးပိၼ်ႇၾွၼ်ႉၼႆၶႃႈၼေႃႈ။ မိူဝ်ႈၵႆႈပဵၼ်ၸေႃႇၵျီႇတႆးၼႆၶႃႈၼေႃႈ။ ၶီးပွတ်ႉပၢင်လူင်ၼၼ်ႉ ဢၢၼ်ႇဢမ်ႇလႆႈၼႆၶႃႈၼေႃႈ။ သင်ၸိူဝ်ႉဝႃႈ ႁဝ်းၶႃႈမႃးလၢႆႈၾွၼ်ႉပဵၼ် ယူႇၼီႇၶူတ်ႉယဝ်ႉၼႆၶႃႈၼေႃႈ။ ႁဝ်းၶႃႈၵေႃႈ ၶဝ်ႈမႃးတူၺ်းတီႈၶီးပွတ်ႉၼႆႉထႅင်ႈၵမ်းၼႆၶႃႈၼေႃႈ။ ဢၼ်ၼႆႉ ဢင်းၵိတ်ႉၼႆၶႃႈၼေႃႈ။ မႃးတီႈၼႆႈထႅင်ႈၵမ်း ပဵၼ်မၢၼ်ႈၼႆၶႃႈၼေႃႈ။ တဵၵ်းထႅင်ႈၼႆၶႃႈၼေႃႈ။ ဢၼ်ၼႆႉပဵၼ်ၸေႃႇၵျီႇတႆးၼႆၶႃႈၼေႃႈ။ ယဝ်ႉၵေႃႈ တဵၵ်းတီႈၼႆႈၼႆၶႃႈၼေႃႈ။ ဢၼ်ၼႆႉပဵၼ် သျၢၼ်းယူႇၼီႇၶူတ်ႉၼႆၶႃႈၼေႃႈ။ ပဵၼ်လိၵ်ႈယူႇၼီႇၶူတ်ႉၼႆၵေႃႈ ဢမ်ႇလၢႆးၸႂ်ႉၸႂ်ႉ မိူဝ်ႈၵႆႈၼၼ်ႉၼႆၶႃႈၼေႃႈ။ ဢၼ်ၼႆႉၵေႃႈ ပဵၼ်ဢၼ်ၸႂ်ႉလႆႈတင်းသွင်ၽႃႇသႃႇၼႆၶႃႈၼေႃႈ။ ဢေႃႈၶႃႈ ဢၼ်ၼႆႉၵေႃႈပဵၼ် Y7 Pro 2019 ၼႆၶႃႈၼေႃႈ။ ၵႃႈၶၼ်ထုၵ်ႇၼႆၶႃႈၼေႃႈ။ မိုဝ်းၼိုင်ႈမၼ်း ၶဝ်ၶၢႆၵၼ်ယူႇ 4,900 ၼႆၶႃႈၼေႃႈ။ 4,900 ၼၼ်ႉၶႃႈၼႃႇၼေႃႈ။ ဢၼ်ၼႆႉၵေႃႈ တေပဵၼ်မိုဝ်းသွင်ၼႆၶႃႈၼေႃႈ။ ၶႃႈႁဝ်းၶၢႆယူႇ 3,900 ၼႆၶႃႈၼေႃႈ။ တင်ႈၵႃႈၶၼ်ဝႆႉ 3,900 ၼႆၶႃႈၼေႃႈ။ ၽႂ်သူၼ်ၸႂ်ၼႆၶႃႈၼေႃႈ ၵေႃႈတၵ်ႉမႃးလႆႈၼႆၶႃႈၼေႃႈ။ မိူဝ်ႈလဵဝ်တိုၵ်ႉမီးယူႇၼႂ်းမိုဝ်းၼႆၶႃႈၼေႃႈ။ ၵူၺ်းၵႃႈ ပေႃးႁိုင်ယဝ်ႉတႄႉၵေႃႈ ဢၢပ်ႈတေၶၢႆၵႂႃႇၼႆၶႃႈၼေႃႈ။ တူင်ႉတၵ်ႉမႃးလႆႈၼႆၶႃႈၼေႃႈ။ ၽႂ်ၶႂ်ႈလႆႈၾူၼ်းၸိူင်ႉႁိုဝ်ၼႆၵေႃႈ ထၢမ်မႃးဝႆႉလႆႈၼႆၶႃႈၼေႃႈ။ ပေႃးမီးၶႃႈၵေႃႈ တေဢဝ်မႃးရီႇဝိဝ်းၼႄ လႄႈၵေႃႈ မႂ်ႇၸိူင်ႉႁိုဝ်ၸိူင်ႉႁိုဝ်ၼႆ ၶႃႈၵေႃႈ တိတ်းတေႃႇၶႃႈမႃးလႆႈၼႆၶႃႈၼေႃႈ ဝႃႈၶႂ်ႈလႆႈၾူၼ်းလုၼ်ႈဢၼ်လႂ် မေႃႇတႄႇဢၼ်လႂ်ၼႆၶႃႈၼေႃႈ။ ဢေႃႈၶႃႈ ဢၼ်ၼႆႉၵေႃႈ မႂ်ႇသုင်ၵူႈၵေႃႉၵူႈၵူၼ်းၼႆၶႃႈၼေႃႈ။ မႂ်ႇသုင်ၶႃႈ။